မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇတႆးၼိဝ်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2023 ၼႆၶႃႈလႄႈ ၶႃႈလႆႈယိပ်းဢဝ်မႃးတင်း ႁူဝ်ၶေႃႈၶၢဝ်ႇ လၢႆလၢႆႁူဝ်ၶေႃႈသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူႈၼမ်းမူႇၸုမ်းၼႂ်းမိူင်းတႆးႁႃႈၵေႃႉ လႆႈႁပ်ႉၸုမ်သူး ဢၼ်ၶွင်ႇသီႇသိုၵ်းမၢၼ်ႈ ယိုၼ်ႈမွပ်ႈဢၢပ်ႈပၼ်။ ၽူႈၼမ်းမူႇမုၵ်ႉၽုင်ၸုမ်းႁႃႈၵေႃႉ ၼႂ်းမိူင်းတႆး လႆႈႁပ်ႉသူး ဢၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ယိုၼ်ႈမွပ်ႈဢၢပ်ႈပၼ် ႁႂ်ႈပဵၼ်တီႈမၢႆတွင်း ဝၼ်းလွတ်ႈလႅဝ်း မိူင်းႁူမ်ႈတုမ် ၶွပ်ႈတဵမ် 75 ပီ။ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 1 ပီ 2023 ၼၼ်ႉ ၽူႈၼမ်းမုၵ်ႉၸုမ်း ၼႂ်းမိူင်းတႆးႁႃႈၵေႃႉ လႆႈႁပ်ႉသူး တီႇလိပုင်ႇၶီႇ ဝူၼ်ႇၼႃႉ ၵျေႃႇထိၼ်ႇပွႆႉ ဢၼ်ၶွင်ႇသီႇသိုၵ်းမၢၼ်ႈ ယိုၼ်ႈမွပ်ႈဢၢပ်ႈပၼ် ႁႂ်ႈပဵၼ်တီႈမၢႆတွင်း ဝၼ်းလွတ်ႈလႅဝ်း မိူင်းႁူမ်ႈတုမ် ၶွပ်ႈတဵမ် 75 ပီ။ ၵဵဝ်ႇလူၺ်ႈလွင်ႈၼႆႉသေ ဢၼ်ပဵၼ်ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်း လၢတ်ႈၼႄတီႈၸုမ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ဢၼ်ႁဝ်းလႆႈႁပ်ႉၼႆႉ ပဵၼ်ၸုမ်သူး တီႇလိပုင်ႇၶီႇပွႆႉဢေႃႈ။ သူးၼၼ်ႉ ယိုၼ်ႈမွပ်ႈဢၢပ်ႈပၼ် ပုၼ်ႈတႃႇၵူၼ်းၸွႆႈထႅမ်ၵၢၼ်မိူင်း။ ၼႂ်းၵူၼ်းလႆႈႁပ်ႉသူး ဢၼ်ၽၢႆႇၵၢၼ်မိူင်းလႄႈၵၢၼ်သိုၵ်းၼႆႉ ပႃးၼႂ်းတႆးႁႃႈၵေႃႉ၊ ၸဝ်ႈယွတ်ႈသိုၵ်းၵေႃႈပႃး၊ ၵူၺ်းၵႃႈ ဢမ်ႇႁၼ်တူဝ်မၼ်းၸဝ်ႈမႃးႁပ်ႉဢဝ်၊ ၵူၼ်းမႃးတႅၼ်းဢဝ်ၵေႃႈ ဢမ်ႇႁၼ် ဝႃႈၼႆ။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS လႆႈႁပ်ႉၸုမ်ၶူး ဝူၼ်ႇၼႃႉ ၵျေႃႇထိၼ်ႇပွႆႉ၊ ၵူၺ်းၵႃႈ တူဝ်မၼ်းၸဝ်ႈၵေႃႈဢမ်ႇမႃး၊ ၵူၼ်းႁပ်ႉမၼ်းၵေႃႈဢမ်ႇမီး။ ၽၢႆႇၶွင်ႇသီႇသိုၵ်းမၢၼ်ႈယိုတ်းမိူင်း ယိုၼ်ႈမွပ်ႈပၼ်သူး ၽူႈမီးၸၼ်ႉလၢႆလၢႆၵေႃႉ၊ ၼႂ်းၼၼ်ႉပႃး ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ လုင်းၸၢႆးဢၢႆႈပဝ်း၊ ၵႅမ်ႁူဝ်ပဝ်ႈၶေႃႇမတီႇ ပႂ်ႉတူၺ်းလွင်ႈငမ်းယဵၼ် ၸၼ်ႉမိူင်းႁူမ်ႈတုမ် JMC(U) ၸၢႆးမဵဝ်းတၢၼ်ႉ၊ ၵျေႃႇဢုင်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ ၼမ်ႉၶမ်းႁိုဝ် ဢမ်ႇၼၼ် ဢၼ်ယၢမ်ႈပဵၼ်ၵႅမ်ၽွင်းလူင် ၽၢႆႇထွင်ႈထဵဝ်ႈ ႁူင်းႁႅမ်း ၸၢႆးလူင်းသႅင် ဢၼ်ယၢမ်ႈပဵၼ်တႅၼ်းၽွင်းၵဝ်ႇမိူင်းတႆး။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS ဢမ်ႇပဵၼ်ၵႂႃႇဢဝ်သူးရၢင်းဝၼ်း ဝူၼ်ႇၼႃႉ ၵျေႃႇထိၼ်ႇပွႆႉသေဢမ်ႇၵႃး မိူဝ်ႈလိူၼ်တီႇသႅမ်ႇပႃႇ ဝၼ်းထီႉ 27 ထိုင်ဝၼ်းထီႉ 29 ပၢင်ဢုပ်ႇဢူဝ်းလွင်ႈငမ်းယဵၼ် ဢမျိူဝ်းတႃး စည်းလုံးညီညွတ်ရေး ငြိမ်းချမ်းရေးဖော်ဆောင်မှု ညီညွတ်ရေးကော်မတီ NSPNC နှင့် NCA လက်မှတ်ရေးထိုးထားသော EAOs တို့ ဆွေးနွေးပွဲ ဢၼ်ပူၼ်ႉမႃးၼၼ်ႉၵေႃႈ ၽၢႆႇ RCSS ဢမ်ႇၵႂႃႇၶိုၼ်ႈႁွတ်ႈၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းပႅၵ်ႇၼႃႈ ႁႃသိုဝ်ႉၶူဝ်းၶွင်ၵဝ်ႇ ၼႂ်းဝၢၼ်ႈၺႃးယိုဝ်းတၢႆ ၼႂ်းၸႄႈဝဵင်းလႃႈသဵဝ်ႈ။ ၽူႈၸၢႆးၵေႃႉၼိုင်ႈ ဢႃႇယုမွၵ်ႈ 40 ပီ ဢၼ်ၶဝ်ႈဢွၵ်ႇဝၢၼ်ႈ ႁႃဢႅဝ်ႇလႄႇႁႃသိုဝ်ႉၶူဝ်းၶွင်ၵဝ်ႇ ၼႂ်းဝၢၼ်ႈၼႃးၸွၵ်ႇ ၸႄႈဝဵင်းလႃႈသဵဝ်ႈၼၼ်ႉ ၺႃးၶႃႈႁႅမ်တၢႆ။ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 1 ပီ 2023 ၶၢဝ်းယၢမ်းဝၢႆးဝၼ်း 2 မူင်း 50 မိၼိတ်ႉၼၼ်ႉ ၵူၼ်းဝၢၼ်ႈၵႂႃႇထူပ်းႁၼ်တူဝ်တၢႆ ၽူႈၸၢႆးၵေႃႉၼိုင်ႈ ၵူၼ်းပႅၵ်ႇၼႃႈပႅၵ်ႇတႃ ဢမ်ႇႁူႉၸိုဝ်ႈ ဢမ်ႇႁူႉတီႈယူႇ ၺႃးယိုဝ်းတၢႆ တီႈႁိမ်းသူၼ်ယၢင် ဢၼ်မီးၽၢႆႇၸၢၼ်းဝၢၼ်ႈတိုင်းၶမ်း ဢိူင်ႇၼႃးၸွၵ်ႇ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်တၢႆၼႆႉသေ ၵူၼ်းဝၢၼ်ႈတိုင်းၶမ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2022 ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်းၼၼ်ႉ လႆႈငိၼ်းသဵင်ၵွင်ႈမေႃးသီႇၵမ်း။ မိူဝ်ႈၼၼ်ႉတႄႉ ၽႂ်ၵေႃႈဢမ်ႇထၢင်ႇတေပဵၼ်ပၼ်ႁႃသင် ယွၼ်ႉဝႃႈႁိမ်းၸိူဝ်းၼၼ်ႉ မီးၸုမ်းယိပ်းၵွင်ႈၵၢင်ႇၵေႃႈၼမ် မီးပဵၼ်လၢႆမူႇလၢႆၸုမ်း။ ၽိူဝ်ႇထိုင်မႃးၼႂ်းဝၼ်းထီႉ 1 ပူၼ်ႉမႃးၼႆႉ လႆႈၵႂႃႇထူပ်းႁၼ်တူဝ်တၢႆ ၽူႈၸၢႆးၵေႃႉၼိုင်ႈ ၺႃးယိုဝ်းတၢႆဝႆႉ တီႈႁိမ်းသူၼ်ယၢင် ၽၢႆႇၸၢၼ်းဝၢၼ်ႈတိုင်းၶမ်း ပဵၼ်ၵူၼ်းႁႃၵဵပ်းလဵၵ်းပွတ်းလဵၵ်းၵဝ်ႇ လႄႈ ၶူဝ်းၶွင်ၵဝ်ႇၸိူဝ်းၼႆႉဢေႃႈ ဝႃႈၼႆ။ တီႈၽူႈၸၢႆးပႅၵ်ႇၼႃႈပႅၵ်ႇတႃ ၺႃးယိုဝ်းတၢႆၼၼ်ႉ ယၢၼ်ၵႆၵၼ်တင်းဝၢၼ်ႈတိုင်းၶမ်း မွၵ်ႈ 5 မိၼိတ်ႉၵူၺ်း။ တီႈႁိမ်းၶၢပ်ႈတူဝ်တၢႆမၼ်းၸၢႆးၼၼ်ႉ မီးပႃး ဢူတ်ႇသေႃႇ ဢၼ်မၼ်းပဝ်ႇသိုဝ်ႉၶူဝ်းၶွင်ၼၼ်ႉ လႄႈ တင်းၸိူၵ်ႈမႆ တႃႇမတ်ႉၶူဝ်းၶွင်။ ၶၢပ်ႈတူဝ်တၢႆမၼ်းတႄႉ ၵူၼ်းဝၢၼ်ႈၶဝ် ၵႂႃႇၸုတ်ႇၽဝ် ၼႂ်းဝၼ်းၼၼ်ႉၵမ်းလဵဝ် လႆႈႁူႉၼင်ႇၼႆ။ ၼႂ်းဢိူင်ႇၼႃးၸွၵ်ႇ ထုင်ႉၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈၼႆႉ လိူဝ်သေၸုမ်းပျီႇတုၸိတ်ႉ ဝၢၼ်ႈပၢင်ႇ လႄႈ တင်းၶွင်ႇသီႇသိုၵ်းမၢၼ်ႈယဝ်ႉ မီးၸုမ်းယိပ်းၵွင်ႈၵၢင်ႇ လၢႆၸၢဝ်းၶိူဝ်း လၢႆလၢႆၸုမ်း တူင်ႉၼိုင်ၵႂႃႇမႃးယူႇတႃႇသေႇလႄႈ ပဵၼ်ၼမ်ႉမိုဝ်းၽႂ်ၸုမ်းလႂ် ဢၼ်ဝႃႈၼၼ်ႉ ပႆႇလႆႈႁူႉၸွမ်း ဝႃႈၼႆ။ ၼႂ်းၶၢဝ်းတၢင်းၶွင်ႇသီႇသိုၵ်းမၢၼ်ႈ ယိုတ်းမိူင်းမႃးၼႆႉ ၼႂ်းဝဵင်းလၢႆလၢႆၸႄႈဝဵင်း ၼႂ်းၸိုင်ႈတႆး မီးၵူၼ်းပႅၵ်ႇၼႃႈပႅၵ်ႇတႃ ၸၢဝ်းမၢၼ်ႈ ၶီႇလူတ်ႉၶိူင်ႈ ၶဝ်ႈဢွၵ်ႇဝၢၼ်ႈယဝ်ႉဝၢၼ်ႈသေ ၶၢႆယူး ၶၢႆၽႃႈတၢၼ်း ၶၢႆသၢတ်ႇ ဢမ်ႇၼၼ် ဢႅဝ်ႇႁႃသိုဝ်ႉၶူဝ်း ၵဵပ်းၶွင်ယွၵ်းၸိူဝ်းၼႆႉ ၵူၼ်းဝၢၼ်ႈၵမ်ႈၼမ် ယုမ်ႇယမ်ဝႃႈ ၶဝ်ပဵၼ်ၽၢႆႇၸွပ်ႇၶၢဝ်ႇ သိုၵ်းမၢၼ်ႈ ပလိၵ်ႈမၢၼ်ႈၼႆသေ ဢွၼ်ၵၼ်ၽၢင်ႉၵၼ် ဢမ်ႇႁတ်းသိုဝ်ႉၶၢႆတေႃႇ။ ၽွင်းၼႂ်းပီ 2021 ပူၼ်ႉမႃးၼၼ်ႉ ၵူၼ်းၶၢႆယူးၵေႃႉၼိုင်ႈ တၢင်းဝဵင်းပၢင်ႇသၢႆး ၺႃးယိုဝ်းတၢႆ ၽွင်းၶီႇလူတ်ႉၶိူင်ႈ ဢႅဝ်ႇၶၢႆယူးၼႂ်းဝၢၼ်ႈၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇ သွင်ႁူဝ်ၶေႃႈၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းႁၢႆႉဢဝ်ၵွင်ႈယိုဝ်းတီႈပၢင်မႃႇသႃႇလႄႈ မီးၵူၼ်းလူႉတၢႆမၢတ်ႇၸဵပ်းၼမ်။ ၽွင်းၵူၼ်းဝၢၼ်ႈ တိုၵ်ႉၸွႆႈထႅမ်ၵၼ် ၼႂ်းပၢင်မႃႇသႃႇ တီႈဝၢၼ်ႈၵျွၵ်ႉၶေးၵီး ဢိူင်ႇမတ်ႉတူႇပိၼ်ႇသဵၵ်ႉ ၸႄႈဝဵင်းၵျွၵ်ႉၵီးၼၼ်ႉ မီးၵူၼ်းႁၢႆႉဢဝ်ၵွင်ႈယိုဝ်းလႄႈ ႁဵတ်းႁႂ်ႈၵူၼ်းမၢတ်ႇၸဵပ်းလူႉတၢႆတင်းၼမ်ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 2 လိူၼ်ၸၼ်ႇၼဝႃႇရီႇ ပီ 2023 လိူၼ်ၵမ်မႂ်ႇ 12 ၶမ်ႈ ပီတႆး 2117 ၼီႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 9 မူင်းၼၼ်ႉ မီးၵူၼ်းႁၢႆႉဢမ်ႇႁူႉၸိုဝ်ႈ ႁွတ်ႈၽႅဝ်ၵႂႃႇတီႈပၢင်မႃႇသႃႇသေ ဢဝ်ၵွင်ႈယိုဝ်းၵႂႃႇၵူႈႁူးၵူႈတၢင်းလႄႈ မၢၵ်ႇၵွင်ႈတိူဝ်ႉၺႃးၵူၼ်းမိူင်းတၢႆထင်တီႈသီႇၵေႃႉလႄႈ မၢတ်ႇၸဵပ်း 16 ၵေႃႉၼႆယဝ်ႉ။ ၸုမ်းပရႁိတ ၸႄႈဝဵင်းၼႆႉ တီႈသိုဝ်ႇၶၢဝ်ႇ Voice of Myanmar ဝႃႈ တီႈႁိူၼ်း တေႃႇမျႃႉၼိတ်ႉ သမ်ႉမီးပၢင်မႃႇသႃႇလႄႈ မီးပၢင်ၽၢႆႉပႃးသေ ၵမ်းၼၼ်ႉ မီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ ႁွတ်ႈၽႅဝ်မႃးလႄႈ ဢဝ်ၵွင်ႈယိုဝ်းသႂ်ႇတီႈၼႂ်းပၢင်ၽၢႆႉၵမ်းသိုဝ်ႈ ၵူၼ်းမၢတ်ႇၸဵပ်း 16 ၵေႃႉ ပႃးလုၵ်ႈဢွၼ်ႇၼိုင်ႈၵေႃႉ လႆႈဢဝ်သူင်ႇယူတ်းယႃတူဝ်တီႈႁူင်းယႃဝဵင်းၵျွၵ်ႉၵျီး တႃႇပႅတ်ႇၵေႃႉသမ်ႉ မၢတ်ႇၸဵပ်းႁၢဝ်ႈႁႅင်းလႄႈ ထိုင်ၵၢင်ၼႂ်ဝၼ်းထီႉ 3 လိူၼ်ၸၼ်ႇဝႃႇရီႇ ပီ 2023 မႃး ၶိုၼ်းသိုပ်ႇသူင်ႇၸူးႁူင်းယႃဝဵင်းတွင်ႇငူႇ လႄႈတင်းႁူင်းယႃဝဵင်းတႃႈၵုင်ႈၼႆယဝ်ႉ။ ၵူၼ်းႁၢႆႉဢၼ်ဢဝ်ၵွင်ႈယိုဝ်းသႂ်ႇတီႈၼႂ်းပၢင်မႃႇသႃႇဝဵင်းၵျွၵ်ႉၵျီး ပဵၼ်ၸုမ်းလႂ်ႁဵတ်းသၢင်ႈၼႆၼၼ်ႉ ဢမ်ႇလႆႈႁူႉၸွမ်း။ ၽၢႆႇတၢင်း ၽၢႆႇႁူမ်ႇလူမ်ႈ ၸႄႈဝဵင်းၵျွၵ်ႉၵျီး ဢမ်ႇလႆႈႁၼ်လၢတ်ႈသင်ၸွမ်း ၵဵဝ်ႇလူၺ်ႈလွင်ႈၼႆႉဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသီႇ ယွၼ်ႉၵိၼ်လဝ်ႈသေ ၵူၼ်းလူႉတၢႆ 10 ၵေႃႉ ယူတ်းယႃတူဝ်တီႈႁူင်းယႃၵေႃႈမီး။ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ၵႂႃႇသိုဝ်ႉၵိၼ်လဝ်ႈတီႈၼႂ်းလၢၼ်ႉတီႈၼိုင်ႈ ဢၼ်မီးၼႂ်းပွၵ်ႉဢွင်ႇၶျၢၼ်းတႃႇ ၸႄႈဝဵင်းလွႆၸေႊ မိူင်းၶၢင်ၼၼ်ႉ လႆႈလူႉတၢႆ 10 ၵေႃႉ ဢၼ်ၶိုၼ်ႈႁူင်းယႃၵေႃႈမီးဝႃႈၼႆ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ မိူဝ်ႈၼႂ်းဝၼ်းထီႉ 2 လိူၼ်ၸၼ်ႇဝႃႇရီႇ ပီ 2023 လိူၼ်ၵမ်မႂ်ႇ 12 ၶမ်ႈ ပီတႆး 2117 ၼီႈၼၼ်ႉ မီးလၢၼ်ႉၶၢႆလဝ်ႈတီႈၼိုင်ႈ ၵႂႃႇဢဝ်လဝ်ႈတၢင်းဝဵင်းဝၢၼ်ႈမေႃႇသေ ၵႂႃႇသိုပ်ႇၶၢႆၶိုၼ်းတီႈဝဵင်းလွႆၸေႊ လႄႈႁဵတ်းႁႂ်ႈၵူၼ်းၵႂႃႇသိုဝ်ႉၵိၼ်လဝ်ႈၼၼ်ႉ လူႉတၢႆ 10 ၵေႃႉလႄႈ တိုၵ်ႉသူင်ႇယူတ်းယႃတူဝ်တီႈႁူင်းယႃထႅင်ႈသွင်ၵေႃႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ လဝ်ႈဢၼ်ၶဝ်ၵိၼ်သေတၢႆၼၼ်ႉ ပဵၼ်လဝ်ႈဢၼ်ႁုင်တီႈႁိူၼ်းၵူၺ်း။ ၵူၼ်းၵိၼ်လဝ်ႈၸိူဝ်းၼၼ်ႉၵေႃႈ ၵႆႉၵႂႃႇသိုဝ်ႉၵိၼ်တီႈလၢၼ်ႉၼၼ်ႉတႃႇသေႇယူႇ။ လဝ်ႈၼႆႉ ၶဝ်ဢဝ်မႃးတၢင်းဝၢၼ်ႈမေႃႇ ၶိုၼ်းမႃးသိုပ်ႇၽႄၶၢႆထႅင်ႈ။ ၸိူဝ်းၶဝ် 10 ၵေႃႉၼၼ်ႉ ဢဝ်ၶၢပ်ႈတူဝ်ၶဝ်ၵႂႃႇဝႆႉတီႈႁူင်းယႃယဵၼ် ထႅင်ႈသွင်ၵေႃႉသမ်ႉ ငိၼ်းဝႃႈ ၸိုၼ်ႈၶႅၼ်းမႃးယဝ်ႉ။ လဝ်ႈဢၼ်ၸိူဝ်းၶဝ်ၵိၼ်ၺႃးၼႆႉ တႃမူဝ်းတႃလၢႆးလႄႈ ထူၺ်ႈၸႂ်ၵပ်ႉ ပဵၼ်ၼၼ်ဝႆႉဝႃႈၼႆ။ ၼႂ်းပီ 2022 ပူၼ်ႉမႃးၼၼ်ႉ ၼႂ်းမိူင်းတႆးသမ်ႉ မၢင်ၸိူဝ်းၵိၼ်လဝ်ႈမဝ်းႁႅင်း ဢမ်ႇႁူႉတူဝ်ႁူႉၶိင်းလႄႈ ၼွၼ်းလူမ်ႉတၢႆႁင်းၵူၺ်း လွၵ်းၼႃးၵေႃႈမီး။ မၢင်ၵေႃႉသမ်ႉ ၽိတ်းမေႃးပၼ်ၵူၼ်းၼႂ်းႁိူၼ်းလႄႈ ဢဝ်ပေႃႈၸဝ်ႈၵဝ်ႇတၢႆၵေႃႈမီးၼႆယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇသွင်ႁူဝ်ၶေႃႈၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉမီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉႁႃႈ ပၢင်ၶဝ်ႈဝတ်ႉတိူဝ်းၵမ် တီႈဝဵင်းၶူဝ်လမ် တေၸတ်းပႃးပၢင်ပၼ်ပိုၼ်ႉႁူႉ ၼႂ်းထမ်ႇမလေႃးၵ။ ပၢင်ၶဝ်ႈတိူဝ်းၵမ်ပရိဝတ်ႉ ပွၵ်ႈၵမ်းသၢမ် တီႈဝတ်ႉႁူမ်ႈယဵၼ်လွႆသၢၵ်ႈ တေႃႇၼွင်ၽႃ ဝဵင်းၶူဝ်လမ်ၼႆႉ တေၸတ်းပႃးပၢင်ၽိုၵ်းၽွၼ်ႉ ပၼ်ပိုၼ်ႉႁူႉလွင်ႈထမ်ႇမလႄႈလေႃးၵ ႁႂ်ႈပဵၼ်တီႈသင်ႇၶၸဝ်ႈၵူႈၸႄႈဝဵင်း မႃးၶွၼ်ႈတုမ်ဢုပ်ႇဢူဝ်းလႅၵ်ႈလၢႆႈၵၼ် လွင်ႈတၢင်းဢွင်ႈတီႈၽႂ်မၼ်း ၼင်ႇႁိုဝ်ပေႃးတေႁူမ်ႈၵၼ်ပူၵ်းပွင် ႁဵတ်းသၢင်ႈၶိုၼ်ႈယႂ်ႇၵႂႃႇမိူဝ်းၼႃႈထႅင်ႈၸိူဝ်းၼႆႉ။ တင်ႈတႄႇၼႂ်းဝၼ်းထီႉ 10 ထိုင်ၼႂ်းဝၼ်းထီႉ 20 လိူၼ်ထူၼ်ႈၼိုင်ႈ ပီ 2023 ၼၼ်ႉ ယူႇတီႈဝတ်ႉႁူမ်ႈယဵၼ်လွႆသၢၵ်ႈ တေႃႇၼွင်ၽႃ ဝဵင်းၶူဝ်လမ် ၸႄႈတွၼ်ႈလွႆလႅမ် တေဢွၼ်ၸတ်းႁဵတ်းပၢင်ၶဝ်ႈဝတ်ႉတိူဝ်းၵမ်ပရိဝတ်ႉ တႃႇၶၢဝ်းတၢင်း 10 ဝၼ်း တေႁပ်ႉသင်ႇၶၸဝ်ႈ ၵူႈၸႄႈဝဵင်းၼႂ်းမိူင်းတႆးပတ်းပိုၼ်ႉ ၶဝ်ႈတိူဝ်းၵမ် 100 တူၼ်ၼႆယဝ်ႉ။ ၸဝ်ႈၶူးသီႇရိထမ်ႇမဝဵင်းဢိၼ်း ၽူႈၵွၼ်းဝတ်ႉႁူမ်ႈယဵၼ်လွႆသၢၵ်ႈ တေႃႇၼွင်ၽႃ ဝဵင်းၶူဝ်လမ် လၢတ်ႈၼႄတီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ပီၼႆႉပၢင်ၶဝ်ႈဝတ်ႉတီႈၼႆႈ တေမီးပႃးပၢင်သွၼ်ပၼ်သင်ႇၶၸဝ်ႈ မိူၼ်ၼင်ႇ ပိူင်တႅမ်ႈလိၵ်ႈ ပိူင်ႁေႃးတြႃး ပိူင်ပူၵ်းပွင်တူင်ႇဝူင်းၵူၼ်း ၼႃႈၵၢၼ်ပရႁိတ ၸိူဝ်းၼႆႉ ပဵၼ်ပိူင်လူင်မၼ်း ႁႂ်ႈသင်ႇၶၸဝ်ႈႁဝ်း လုၵ်ႉၸွႆႈထႅမ်ၼႃႈၵၢၼ် ႁႂ်ႈမီးၸႂ်ၶႂ်ႈႁဵတ်း ဢၼ်ၼႆႉၵေႃႈပဵၼ်သုၼ်ႇၼိုင်ႈ။ တၢင်းလေႃးၵထမ်ႇမၼႆႉ ႁႂ်ႈလႆႈၼင်ႇၵၼ်တင်းသွင်ၽၢႆႇ ယဝ်ႉၵေႃႈ ႁႂ်ႈပဵၼ်တီႈသင်ႇၶၸဝ်ႈမႃးႁူမ်ႈတုမ်ၵၼ်သေ လႅၵ်ႈလၢႆႈတၢင်းႁူႉၵၼ် မိူင်းလႂ်မိူင်းၼၼ်ႉ မီးလွင်ႈသင် မီးၸိူင်ႉႁိုဝ် မီးပၼ်ႁႃသင် လွင်ႈၶိုၼ်ႈယႂ်ႇၸိူဝ်းၼႆႉ ႁႂ်ႈလႆႈမႃးဢုပ်ႇလႅၵ်ႈလၢႆႈၼႂ်းပၢင်ဝတ်ႉၼႆႉၵႂႃႇဝႃႈၼႆ။ ပၢင်ၶဝ်ႈဝတ်ႉတိူဝ်းၵမ်ၼႆႉ တေမီးပၢင်ပၼ်ပိုၼ်ႉႁူႉ ပၢင်ၽိုၵ်းၽွၼ်ႉ မိူၼ်ၼင်ႇ ပၢႆးတူင်ႇဝူင်းၵူၼ်း ပၢႆးပိင်ႇၺႃႇ ပၢႆးႁေႃးတြႃး ပၢႆးတႅမ်ႈလိၵ်ႈ ၸိူဝ်းၼႆႉ တေမွၵ်ႇပၢင်းဢဝ်သင်ႇၶၸဝ်ႈလႄႈၵူၼ်းႁိူၼ်း ၽူႈမီးတၢင်းႁူႉၶဝ် မႃးပၼ်ပၢင်သွၼ်ၵႂႃႇ 1 ဝၼ်း ၼိုင်ႈတူၼ် ၼိုင်ႈၵေႃႉ တႃႇၶၢဝ်းတၢင်း 9 ဝၼ်း မိူၼ်ၼင်ႇ ၸဝ်ႈၶူးၵေႃးဝိတ ထမ်ႇမၵတိၵ ၽူႈၵေႃႇတင်ႈဝတ်ႉလွႆၽြႃးမွၵ်ႇၶဝ်ႈ ဝဵင်းလႃႈသဵဝ်ႈ ဢွၼ်ႁူဝ်ပူင်သွၼ်ၽၢႆႇႁေႃးတြႃး ၸဝ်ႈၶူးတွၵ်ႇတႃႇ တေႇဝိၼ်ႇတ ၽိပႃႇလ ပူင် ၶူးပူင်သွၼ်ၸၼ်ႉၸွမ်ပုတ်ႉထမိူင်းတႆး ႁူဝ်ၶေႃႈပူင်သွၼ် ၶူးလၢႆးပိူင်တႅမ်ႈလိၵ်ႈၶိုတ်းၸၼ်ႉလႄႈ ၵၢၼ်ႁဵၼ်းသင်ႇၶၸဝ်ႈၼႂ်းၸၼ်ႉၸွမ် ၸဝ်ႈၶူးတၵသေႇၼ MA မိူင်းဢင်းၵိတ်ႉ ၽူႈတႅမ်ႈလိၵ်ႈတၢၼ်ႈၶႆႈလႄႈ ပဵၼ်ၽူႈၵေႃႇတင်ႈ ႁူင်းႁဵၼ်းဝတ်ႉဝၢၼ်ႈငႅၼ်း ဝဵင်းၵဵင်းတုင် ႁူဝ်ၶေႃႈၽၢႆႇပူင်သွၼ် ထိင်းသိမ်းပႂ်ႉပႃးၶူဝ်းၶွင်ၵဝ်ႇမွၼ် ၼႂ်းသႃႇသၼႃႇလႄႈ ၶိင်းသိူဝ် ၽူႈပိၼ်ႇတႅမ်ႈလိၵ်ႈ ဝတ်ႉသွၼ်ထမ်းဝဵင်းလၢႆးၶႃႈ ဢွၼ်ႁူဝ်ပူင်သွၼ် ၶူးလၢႆးပိၼ်ႇတႅမ်ႈလိၵ်ႈ လႅတ်းဝႆး ဢွင်ႇမၢၼ် ၸိူဝ်းၼႆႉ။ လိူဝ်ၼၼ်ႉ တိုၵ်းသူၼ်းပႃးထႅင်ႈ ႁႂ်ႈသင်ႇၶၸဝ်ႈၼႂ်းမိူင်းတႆးပတ်းပိုၼ်ႉ မႃးၶဝ်ႈႁူမ်ႈတိုဝ်းၵမ်ဝတ်ႉၵေႃႈလႆႈ ဢမ်ႇၼၼ် မႃးႁူမ်ႈထွမ်ႇငိၼ်းလဵပ်ႈႁဵၼ်းၼႂ်းပၢင်ၽိုၵ်းၽွၼ်ႉၸွမ်းၵေႃႈလႆႈ ယဝ်ႉၵေႃႈ မွၵ်ႇပႃးၵူၼ်းႁိူၼ်း ၵူၼ်းၼုမ်ႇၸၢႆးယိင်း မႃးၶဝ်ႈႁူမ်ႈလဵပ်ႈႁဵၼ်းၸွမ်းထႅင်ႈၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉၽူႈပၼ်ႁႅင်းတင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။